မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမၼ်းယူႇၶိုၼ်းဝၼ်းထီႉ 11 လိူၼ်ထူၼ်ႈ 2 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေမႃးႁူပ်ႉထူပ်းၺႃးပီႈၼွင်ႉၶဝ် လိုၵ်ႉဢိတ်းၼိုင်ႈၶႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းလွင်ႈၶိုပ်ႈၼႃႈ ပၢင်လိူၵ်ႈတင်ႈမိူင်းထႆးဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပၢင်လိူၵ်ႈတင်ႈမိူင်းထႆးၼႆႉၵေႃႈ ပဵၼ်ဢၼ်လီသူၼ်ၸႂ်တႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈမၼ်းမီးၵၢၼ်ၵူတ်ႉၵၢၼ်ၵူင် လႅၼ်ၵၼ်ၼမ်ႁႅင်းၼႃႇလႃႇသေ ၽၢႆႇၵူၼ်းမိူင်းၶဝ် ၽၢႆႇလုၵ်ႈဢွၼ်ႇၵျွင်းၶဝ် ၼၵ်ႉသိုပ်ႇသႃၶဝ် ဢမ်ႇၽွမ်ႉ မၢင်ပိုၼ်ႉတီႈၵေႃႈ ႁႂ်ႈမီးၼပ်ႉသဵင်ၵၢင်ၸႂ်မႂ်ႇၼႆ။ ပၢင်လိူၵ်ႈတင်ႈတႄႉၵေႃႈ တင်ႈတႄႇဝၼ်းထီႉ 8 မႃးယဝ်ႉၶႃႈၼေႃႈ။ ဝၼ်းထီႉ 8 9 10 11 ၼႆႉၵေႃႈ လႆႈဝႃႈ 3 ဝၼ်းမႃးမိူဝ်ႈၼႆႉယဝ်ႉၶႃႈၼေႃႈ။ ဝၢႆးသေပၢင်လိူၵ်ႈတင်ႈယဝ်ႉၵႂႃႇယဝ်ႉၼၼ်ႉၼႆ မိူၼ်ၸိူင်ႉၼင်ႇ ၽၢႆႇၽူႈၸတ်းၵၢၼ်လိူၵ်ႈတင်ႈ ဢၼ်ထႆးၶဝ်ႁွင်ႉဝႃႈ ၵကต ၶႃႈၼေႃႈ၊ ၽၢႆႇၸတ်းၵၢၼ်လိူၵ်ႈတင်ႈၼၼ်ႉ ဢမ်ႇမီးလွင်ႈသိုဝ်ႈယူဝ်း ယဝ်ႉၵေႃႈ ဢမ်ႇမီးလွင်ႈၸႅင်ႈလႅင်းတေႃႇၵူၼ်းမိူင်း ၵူၼ်းမိူင်းၸိူဝ်းဢၼ်ၵႂႃႇတွတ်ႈၶႅပ်းၵၢင်ၸႂ်ၸိူဝ်းၼၼ်ႉၵေႃႈ ဢမ်ႇပဵင်းပေႃးၸႂ် ၵေႃႈဢွၼ်ၵၼ်သၢၼ်ၶတ်း ဢမ်ႇပၼ်ႁႂ်ႈဢဝ်ပုင်းလိူၵ်ႈတင်ႈၼႆႉ ပုင်းသဵင်ၵၢင်ၸႂ်ၼႆႉ ၶဝ်ႈၵႂႃႇဝႆႉတီႈသုၼ်ၵၢင် တီႈၵုင်းထဵပ်ႈၶႃႈၼေႃႈ။ ဢမ်ႇဝႃႈမိူဝ်ႈလဵဝ်ၼႆႉၵေႃႈ မီးပၼ်ႁႃယူႇတႄႉၵေႃႈ တေပဵၼ်တၢင်း ၶျူၼ်းပူႇရီႇၼႆႉၵေႃႈ တေမီး ပိုၼ်ႉတီႈမၢႆ 1 လႄႈ ပိုၼ်ႉတီႈမၢႆ 8 ယဝ်ႉၵေႃႈ ပိုၼ်ႉတီႈမၢႆ 3 ၶႃႈၼေႃႈ။ ပႃးတင်း သုၽၼ်းပူႇရီႇၵေႃႈ မီးပၼ်ႁႃ ယဝ်ႉၵေႃႈ ၽၢၵ်ႈဢီႇသၢၼ်ၵေႃႈ တေမီးဝႆႉလၢႆၸႄႈတွၼ်ႈၶႃႈၼေႃႈ တီႈမီးပၼ်ႁႃ ယဝ်ႉၵေႃႈ တၢင်းၽၢၵ်ႈတႂ်ႈ သုရၢတ်ႈၸိူဝ်းၼႆႉၵေႃႈ မီးပၼ်ႁႃၸွမ်း။ ၵမ်းၼႆႉထႅင်ႈ မိူၼ်ၸိူင်ႉၼင်ႇ ၵဵင်းႁၢႆး ၵဵင်းမႂ်ႇ ယဝ်ႉၵေႃႈ တၢင်းၵမ်ႇၽႅင်ၽဵတ်ႉၼေႃႈ လၢႆပိုၼ်ႉတီႈၶႃႈၼေႃႈ ၼမ်ၼႃႇၶႃႈ တီႈမီးပၼ်ႁႃလႄႈ ၵူၼ်းမိူင်းၼႆႉ ဢမ်ႇပဵင်းပေႃးၸႂ်သေ ႁႂ်ႈၶိုၼ်းၼပ်ႉသဵင်ၵၢင်ၸႂ်မႂ်ႇၼၼ်ႉၶႃႈၼေႃႈ။ ပေႃးႁဵတ်းၸိူင်ႉၼၼ်ၼႆ ၵမ်းၼႆႉ ၽၢႆႇၽူႈၸတ်းၵၢၼ်လိူၵ်ႈတင်ႈၶဝ်ၼႆႉသမ်ႉ ဢၼ်မီးဢႃႇၼႃႇသုင်သုတ်းသမ်ႉ မီးၸဵတ်းၵေႃႉၼေႃႈ ၸဵတ်းၵေႃႉၼႆႉ ၶဝ်ၸဵတ်းၵေႃႉၼၼ်ႉသမ်ႉ ယူႇဝႆႉတီႈၵုင်းထဵပ်ႈ။ ၵမ်းၼႆႉ ၶဝ်တီႈၵုင်းထဵပ်ႈၼၼ်ႉသမ်ႉ ဢမ်ႇလႆႈလူင်းမႃးထိုင်ၼႂ်းပိုၼ်ႉတီႈ။ ၵမ်းၼႆႉ ၵူၼ်းၸိူဝ်းယူႇၼႂ်းပိုၼ်ႉတီႈၼႆႉ ၸိူဝ်းၼၼ်ႉသမ်ႉ ဢမ်ႇမီးဢႃႇၼႃႇတဵမ်ထူၼ်ႈၼႆ ၵူၼ်းမိူင်းၸႂ်ႉလိူၵ်ႈ ၸႂ်ႉဢၢၼ်ႇတူၺ်း ၸႂ်ႉၼပ်ႉတူၺ်းၶိုၼ်း သဵင်ၵၢင်ၸႂ် ၸွင်ႇမၼ်းမိူၼ်ဢၼ်တႄႉမၼ်း တင်းတီႈဢၼ်ပိုၼ်ၽၢဝ်ႇဢွၵ်ႇမႃးလႄႈ တင်းဢၼ်တႄႉမၼ်း ဢၼ်မီးဝႆႉၼႂ်းပုင်းၼၼ်ႉ ၸွင်ႇမၼ်းမိူၼ်ၵၼ်ၼႆ ၽၢႆႇၵူၼ်းမိူင်းၵေႃႈ ဢွၼ်ၵၼ်မႃးတုၵ်းယွၼ်း ႁႂ်ႈၶိုၼ်းၼပ်ႉသဵင်ၵၢင်ၸႂ်မႂ်ႇၶႃႈၼေႃႈ။ မၢင်ၽၢႆႇၵေႃႈ ၶိုၼ်းႁႂ်ႈမီးလွင်ႈလိူၵ်ႈတင်ႈမႂ်ႇတင်းမိူင်းၼႆၵေႃႈမီးၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈဝႃႈ ၽၢႆႇၽူႈၸတ်းၵၢၼ်လိူၵ်ႈတင်ႈမိူင်းထႆးၶဝ် တေၸတ်းၵၢၼ်ႁဵတ်းသၢင်ႈၵႂႃႇၸိူင်ႉႁိုဝ်ၼႆ မိူဝ်ႈလဵဝ်တႄႉ ႁဝ်းတေပႆတူၺ်းတီႈ မိူဝ်ႈလဵဝ်ၼႆႉ ဢၼ်လမ်ႇလွင်ႈၵေႃႈ ႁဝ်းတေပႆတူၺ်းတီႈ ၶျူၼ်းပူႇရီႇ ၶဵတ်ႇ 1 ၶႃႈၼေႃႈ မၢႆ 1 ၶႃႈၼႃႇ ပိုၼ်ႉတီႈမၢႆ 1 ၼၼ်ႉ တီႈဢမ်းၽိူဝ်းမိူင်းၶျူၼ်းပူႇရီႇၶႃႈၼေႃႈ။ တီႈၼၼ်ႈၼႆႉၵေႃႈ ၽၢႆႇၼၵ်ႉသိုပ်ႇသႃၶဝ် ၽၢႆႇၵူၼ်းမိူင်းၸိူဝ်းၵႂႃႇတွတ်ႈၶႅပ်းၵၢင်ၸႂ်ၼၼ်ႉၼႆႉ မႃးၼွၼ်းပႂ်ႉၼႆႉ 2-3 ၶိုၼ်းယဝ်ႉၶႃႈၼေႃႈ 2-3 ၶိုၼ်းၶမ်ႈၼႆႉၶႃႈၼေႃႈ 3 ၶိုၼ်းၶမ်ႈၼႆႉယဝ်ႉ ပႆႇၸၢင်ႈၼပ်ႉၶႃႉၼႅၼ်းသဵင်ၵၢင်ၸႂ်ၶႃႈၼေႃႈ။ ယွၼ်ႉႁႃႉၼႆ ပေႃးတူၺ်းၼႂ်းတီႈၶဝ်ၼပ်ႉၼၼ်ႉ မၼ်းသမ်ႉပဵၼ်ၽၢႆႇ ပႃႇတီႇၽူမ်ႇၸႂ်ထႆးပေႉၼေႃႈ ဢၼ်ၶဝ်ဢဝ်ဢွၵ်ႇ ဢၼ်ပဵၼ်ၽၢႆႇၽူႈၸတ်းၵၢၼ်လိူၵ်ႈတင်ႈၶဝ်မႃးၼပ်ႉၼၼ်ႉၶႃႈၼေႃႈ။ ၵမ်းၼႆႉ ပိူၼ်ႈၶဝ်တႅမ်ႈဝႆႉတီႈမၢင်ၸေႈၼၼ်ႉ သမ်ႉပဵၼ်ၽၢႆႇပရႃႉၸႃးၸူၼ်းၼႆ ပဵၼ်ၽၢႆႇပႃႇတီႇပရႃႉၸႃးၸူၼ်း ပဵၼ်ၽၢႆႇပေႉၼႆၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းဢမ်ႇမီးလွင်ႈၽဵင်ႇပဵင်း မၼ်းဢမ်ႇမီးလွင်ႈသိုဝ်ႈယူဝ်း မၼ်းဢမ်ႇမီးလွင်ႈၸႅတ်ႈၸၢင်ႇမၢၼ်ႇမႅၼ်ႈ ယွၼ်ႉၼၼ်သေလႄႈ ၵူၼ်းမိူင်းၵေႃႈ ဢွၼ်ၵၼ်တုၵ်းယွၼ်း ႁႂ်ႈမီးလွင်ႈၼပ်ႉသဵင်ၵၢင်ၸႂ်မႂ်ႇ ၼပ်ႉသဵင်ၵၢင်ၸႂ် ဢၼ်ၶဝ်တွတ်ႈဢွၵ်ႇၼႂ်းပုင်းၼၼ်ႉၶႃႈၼေႃႈ။ ၽၢႆႇထတ်းထွင်ၵၢၼ်မိူင်းၶဝ် ၽူႈဢၼ်မီးတူဝ်ထူပ်းၼႂ်းၵၢၼ်လိူၵ်ႈတင်ႈမႃးၼႆႉ ၶဝ်လၢတ်ႈဝႃႈ ပွၵ်ႈၵမ်းၼႆႉ ပူၼ်ႉမႃးၶၢဝ်းတၢင်း 30 ပီပၢႆၼႆႉ ပွၵ်ႈၵမ်းၼႆႉ ပဵၼ်ဢၼ်သိုဝ်ႉသဵင်ၵၼ်ၼမ်တီႈသုတ်း။ သိုဝ်ႉသဵင်ၼႆႉ မၢႆထိုင်ဝႃႈ ၵႂႃႇသိုဝ်ႉၵူၼ်းႁႂ်ႈမႃးတွတ်ႈၶႅပ်းၵၢင်ၸႂ် ဝႃႈၼၼ်ၶႃႈၼေႃႈ။ ၵမ်းၼႆႉ ၽၢႆႇၽူႈၸတ်းၵၢၼ်လိူၵ်ႈတင်ႈၸိူဝ်းၼႆႉသမ်ႉ ဢမ်ႇၵႂႃႇၺွပ်းလႆႈ ၵူၼ်းၸိူဝ်းသိုဝ်ႉသဵင်ၸိူဝ်းၼၼ်ႉၶႃႈၼေႃႈ ဢမ်ႇၺွပ်းလႆႈ။ ဢၼ်ၺွပ်းလႆႈၵေႃႈမီးၽွင်ႈၶႃႈၼေႃႈ ဢၼ်ၺွပ်းလႆႈၵေႃႈမီးၽွင်ႈ ဢၼ်ဢမ်ႇၺွပ်းလႆႈၵေႃႈ သမ်ႉၼမ်ႁႅင်းၼႃႇ။ ၵမ်းၼႆႉ ဢၼ်ဢမ်ႇသိုဝ်ႈယူဝ်းသေလႄႈ လွင်ႈလိူၵ်ႈတင်ႈ ဢၼ်ဢမ်ႇသိုဝ်ႈယူဝ်းတီႈသုတ်းၼႆႉ ၶဝ်လၢတ်ႈဝႃႈ ၼႂ်းမိူင်းထႆးၼႆႉ ၶၢဝ်းတၢင်း 30 ပီၼႆႉ ပဵၼ်ပီၼႆႉ ဢၼ်ႁၢင်ႈႁၢႆႉတီႈသုတ်းၼႆၶႃႈၼေႃႈ။ ဢၼ်ဢမ်ႇမီးလွင်ႈသိုဝ်ႈယူဝ်းတီႈသုတ်းၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်းမိူင်းထႆးၵေႃႈ မိူဝ်ႈလဵဝ်ၼႆႉ လၢႆလၢႆမိူင်းၵေႃႈ ဢွၼ်ၵၼ်သူၼ်ၸႂ်ၶႃႈၼေႃႈ။ ႁဵတ်းလႄႈ လိူၵ်ႈတင်ႈဝၼ်းလဵဝ် တင်းၵျပၢၼ်ႇၼႆႉ ပိုတ်းတင်ႈ ပိုတ်းႁူႉဢႃႉၼေႃႈ။ ဝၼ်းထီႉ 8 တေႃႇဝၼ်းထီႉ 8 ၼင်ႇၵၼ် ၵျပၢၼ်ႇၼႆႉ ႁူႉၵႂႃႇယဝ်ႉ။ ယဝ်ႉၵေႃႈ ၽႂ်ပဵၼ်လူင်ပွင်ၸိုင်ႈၼႆၵေႃႈ ၵျပၢၼ်ႇႁူႉယဝ်ႉ။ မိူဝ်ႈလဵဝ်ၼႆႉ မိူင်းထႆးၼႆႉ ၽႂ်တေႁူမ်ႈၽႂ် ပႃႇတီႇလႂ် တေမႃးႁူမ်ႈပႃႇတီႇလႂ်ၼႆၵေႃႈ ၶဝ်ပႆႇႁူႉၶႃႈၼေႃႈ။ ပဵၼ်ဢၼ်ၶၢတ်ႈလၢမ်းမူတ်းလၢႆလၢႆၶႃႈၼေႃႈ။ ဢၼ်တႄႉ ဢၼ်ပေႉဝႆႉတႄႉ ဢၼ်ပဵၼ်ၽၢႆႇၽူႈၸတ်းၵၢၼ်လိူၵ်ႈတင်ႈၶဝ် ပိုၼ်ၽၢဝ်ႇဝႆႉတႄႉ ပဵၼ်ၽၢႆႇပႃႇတီႇၽူမ်ႇၸႂ်ထႆး။ ၵူၺ်းၵႃႈ ပေႃးလိူၵ်ႈတင်ႈ ပေႃးဝႃႈၶိုၼ်းၼပ်ႉသဵင်ၵၢင်ၸႂ်မႂ်ႇ မၢင်ပိုၼ်ႉတီႈၼႆႉၵေႃႈ တေပဵၼ်ပရႃႉၸႃးၸူၼ်းၼႆႉ ပဵၼ်ပႃႇတီႇပရႃႉၸႃးၸူၼ်း ပဵၼ်ၽၢႆႇပေႉၶိုၼ်းၵေႃႈ သမ်ႉမီးၶႃႈၼၼ်ႉၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၽၢႆႇၽိူဝ်ႇထႆးၼေႃႈ ဢၼ်ၶဝ်လိူၵ်ႈတင်းၽၢၵ်ႈဢီႇသၢၼ်ၼႆႉၶႃႈၼႃႇ။ မိူဝ်ႈၸၢႆးမၼ်းတႄႉ ပဵၼ်ၽၢႆႇၽုမ်ႇၸႂ်ထႆးၶဝ်ပေႉ ၽိူဝ်ႇလိူၵ်ႈၶိုၼ်း ၼပ်ႉၶိုၼ်းသဵင်ၵၢင်ၸႂ်ဢၼ်မႂ်ႇ ၵႂႃႇႁဵတ်းႁႂ်ႈၽိူဝ်ႇထႆးၼႆႉ ၶိုၼ်းပေႉမႃးထႅင်ႈသွင်တီႈၶႃႈၼေႃႈ။ ပႃႇတီႇၽိူဝ်ႇထႆးၼႆႉ ၶိုၼ်းပေႉမႃးထႅင်ႈသွင်တီႈ။ ၼၼ်ႉမၼ်းပွင်ႇဝႃႈ လွင်ႈသိုဝ်ႈယူဝ်းမၼ်းမီးၼၼ်ႉၶႃႈၼေႃႈ။ လွင်ႈသိုဝ်ႈယူဝ်းမၼ်းမီး တင်းဢၼ်ၵူၼ်းၼပ်ႉသဵင်ၵၢင်ၸႂ်လႄႈၵေႃႈ ၵူၼ်းဢၼ်ဢၢၼ်ႇ ၵူၼ်းဢၼ်တႅမ်ႈ ပႂ်ႉၶိတ်ႇပႂ်ႉမၢႆၼၼ်ႉၶႃႈၼေႃႈ။ ဢၼ်ၸိူဝ်းၼႆႉ ႁဵတ်းဢမ်ႇပဵင်းၵၼ်။ သဵင်ၼႆႉမၼ်းၸင်ႇဝႃႈ ပႃႇတီႇၼႆႉ ၶဝ်လႆႈႁွင်ႉႁူဝ်ၼႃႈပႃႇ ၶဝ်လႆႈႁွင်ႉပႃႇတီႇမၼ်းၶႃႈၼေႃႈ၊ ႁွင်ႉၸိုဝ်ႈပႃႇတီႇ ၶဝ်လႆႈႁွင်ႉၼၢမ်ႇပၢတ်ႈပႃႇတီႇ ဢၼ်ၼၼ်ႉဢၼ်ၼႆႉၼၼ်ႉၶႃႈၼေႃႈ။ ပေႃးဝႃႈ ပႃႇတီႇပရႃႉၸႃႇၸူၼ်းၵေႃႈ 46၊ ပေႃးပဵၼ်ပႃႇတီႇၽုမ်ႇၸႂ်ထႆးၵေႃႈ 37 ၼႃႇ။ ၶဝ်လႆႈတွင်းဝႆႉၼၼ်ႉၼႃႇၶႃႈၼေႃႈ။ ၵေႃႈၼႆ ပေႃးဝႃႈ ၵေႃႉၼိုင်ႈႁွင်ႉၵေႃႈယဝ်ႉ 46၊ ၵေႃႉၼိုင်ႈ ၵေႃႉဢၼ်ပႂ်ႉတႅမ်ႈၼၼ်ႉသမ်ႉ ဢမ်ႇတႅမ်ႈ ဢဝ်ပူၼ်ႉၵႂႃႇႁဵတ်းၼၼ်ၼႃႇ ႁဵတ်းၼႆ။ ၵေႃႈၼႆ ပေႃးဝႃႈပဵၼ် မၢင်ၵမ်းႁွင်ႉဝႃႈပဵၼ် 46 သမ်ႉၵႂႃႇတႅမ်ႈသႂ်ႇ 16 ႁဵတ်းၼႆ ပႅတ်ႈၼႆၵေႃႈမီးၼၼ်ႉၶႃႈၼေႃႈ။ ႁဵတ်းၼၼ်သေလႄႈ တႄႇဝႃႈ ၽၢႆႇၵူၼ်းမိူင်းၼႆႉ ဢမ်ႇပေႃးၸႂ်လွင်ႈၼႆႉသေလႄႈ ဢွၼ်ၵၼ်မႃးသၢၼ်ၶတ်း ယဝ်ႉၵေႃႈ မႃးၼွၼ်းပႂ်ႉဝႆႉ ပုင်ႇလိူၵ်ႈတင်ႈၼၼ်ႉၼေႃႈ ပၼ်ဢဝ်ၵႂႃႇၼေႃႈ။ သင်ဝႃႈၼပ်ႉ ႁႂ်ႈၼပ်ႉတေႃႇၼႃႈ ႁႂ်ႈၵူႈၽၢႆႇၽၢႆႇ ဢမ်ႇဝႃႈသိုဝ်ႇၶၢဝ်ႇၼႆႉ ဢမ်ႇဝႃႈၽၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ၽၢႆႇၸဝ်ႈၼႃႈတီႈ ၽၢႆႇၸတ်းၵၢၼ်လိူၵ်ႈတင်ႈၼႆႉ ႁႂ်ႈလႆႈတူၺ်းၵူႈၽၢႆႇ ၶိုၼ်းၼပ်ႉၼိုင်ႈမႂ်ႇၶိုၼ်းၼႆႉ လၢႆလၢႆၽၢႆႇ ၸိူင်ႉၼၼ်လႄႈ လၢႆမိူင်းၸိူင်ႉၼင်ႇ ၶျူၼ်းပူႇရီႇၼႆႉ လၢႆပိုၼ်ႉတီႈၼႆႉ မၼ်းပႆႇယဝ်ႉယႃႇၶႃႈၼေႃႈ။ ဢၼ်ပဵၼ်ပၼ်ႁႃယႂ်ႇယႂ်ႇၵေႃႈ တီႈၶျူၼ်းပူႇရီႇၼႆႉ တေမီးယူႇသၢမ်တီႈ ယဝ်ႉၵေႃႈ တီႈသုၽၼ်းၼေႃႈ။ ၵဵင်းမႆႇၼႆႉၵေႃႈ မီးၼႅဝ်းတၢင်း တႃႇတေၶိုၼ်းၵူၼ်းမိူင်းၼႆႉ သင်ၸိူဝ်ႉဝႃႈ ၶဝ်တူၺ်းဝႃႈ တီႈမိူင်းၶျူၼ်းပူႇရီႇၼႆႉ ၶိုၼ်းၼပ်ႉၼိုင်ႈမႂ်ႇသေလႄႈ ႁဝ်းဝႃႈ ၵူၼ်းပေႉမၼ်းၼႃႇ ၶိုၼ်းလႅၵ်ႈလၢႆႈၵႂႃႇၼေႃႈ။ ပေႃးဝႃႈ မိူဝ်ႈလဵဝ်ၼႆႉ မၼ်းတေပဵၼ် ပႃႇတီႇၽုမ်ႇၸႂ်ထႆး လႄႈ ပႃႇတီႇပရႃႉၸႃႇၸူၼ်း တီႈၼႆႈ သွင်ၵေႃႉၼႆႉ ၶႄႉၶဵင်ႇၵၼ်ဝႆႉ ၶႄႉၶဵင်ႇဝႆႉၼၼ်ႉလႄႈ ပဵၼ်ပႃႇတီႇၽုမ်ႇၸႂ်ထႆးၼၼ်ႉ ပေႉၵႂႃႇၶႃႈၼေႃႈ။ ၵူၺ်းၵႃႈ ၵူၼ်းဢၼ်တီႈၶဝ်ဢဝ်ၵႂႃႇသႂ်ႇၼႂ်းထူင်ယုၵ်ႉယၢၵ်ႈပႅတ်ႈၼၼ်ႉၶႃႈၼေႃႈ၊ ဢၼ်ၵူၼ်းဢၼ်ၼပ်ႉသဵင်ၵၢင်ၸႂ်ၼၼ်ႉ ၵႂႃႇသႂ်ႇၼႂ်းထူင်ယုၵ်ႉယၢၵ်ႈပႅတ်ႈ ဢၼ်ပိူၼ်ႈၵႂႃႇၶိုၼ်းလႆႈမႃးၶိုၼ်း သမ်ႉပဵၼ်ၽၢႆႇပႃႇတီႇပရႃႉၸႃႇၸူၼ်းပေႉဝႆႉၼႆ။ ဢၼ်ၼႆႉလႄႈ ၸင်ႇဝႃႈ ၶဝ်ဢမ်ႇပေႃးၸႂ်သေလႄႈ တိုၵ်ႉပဵၼ်ဢၼ်သၢၼ်ၶတ်းၵၼ်ႁၢဝ်ႈႁႅင်းဝႆႉၶႃႈၼေႃႈ။ ၵွပ်ႈဝႃႈ တီႈၼၼ်ႈၼႆႉ သင်ဝႃႈၶိုၼ်းၼပ်ႉမႂ်ႇၶိုၼ်းၼေႃႈ သင်ဝႃႈမိူဝ်ႈလဵဝ်ၼႆႉ ဢၼ်ပဵၼ်ၶုၼ်သူၶျၢတ်ႈၶႃႈၼေႃႈ ဢၼ်ပဵၼ်တူဝ်တႅၼ်းၶွင်ပႃႇတီႇၽုမ်ႇၸႂ်ထႆး မၼ်းၸဝ်ႈၵေႃႈ ဢွၵ်ႇမႃးယွမ်းႁပ်ႉဝႃႈ လူဝ်ႇၶိုၼ်းမႄးလိူၵ်ႈ လူဝ်ႇၶိုၼ်းမႄးၼပ်ႉမႂ်ႇၼေႃႈ။ ပဵၼ်ၽၢႆႇပႃႇတီႇပရႃႉၸႃႇၸူၼ်းၵေႃႈ လၢတ်ႈဝႃႈ လူဝ်ႇၶိုၼ်းပဵၼ်ႁိုဝ်ၵေႃႈ တိုၼ်းလူဝ်ႇလႆႈၶိုၼ်းၼပ်ႉသဵင်ၵၢင်ၸႂ်မႂ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵမ်းၼႆႉ ပေႃးဝႃႈ ၼပ်ႉယဝ်ႉ တီႈၼႂ်းၽၢႆႇပႃႇတီႇပရႃႉၸႃႇၸူၼ်း ပဵၼ်ၽၢႆႇပေႉ လၢႆလၢႆပိုၼ်ႉတီႈၵေႃႈ တေပဵၼ်တူဝ်ယၢင်ႇသေလႄႈ ၶိုၼ်းသင်ႇႁႂ်ႈၼပ်ႉၶိုၼ်း။ ဢမ်ႇၼၼ်ၵေႃႈ ၼပ်ႉၶိုၼ်းမႂ်ႇသေလႄႈ ၶုၼ်သူၶျၢတ်ႈ တိုၵ်ႉပဵၼ်ပႃႇတီႇၽုမ်ႇၸႂ်ထႆး တိုၵ်ႉပဵၼ်ၽၢႆႇပေႉယူႇ ၼႆၵေႃႈ ပွင်ႇဝႃႈ လွင်ႈၸိူဝ်းၼၼ်ႉၵေႃႈ တေယဝ်ႉၵႂႃႇၼၼ်ႉၶႃႈၼေႃႈ။ သင်ဝႃႈ မိူဝ်ႈလဵဝ်ၼႆႉ ၶဝ်ႁွင်ႉဝႃႈ ၶျူၼ်းပူႇရီႇ မူဝ်ႇတႄႇ ၼႆၶႃႈၼေႃႈ။ မၼ်းၸင်ႇဝႃႈ ဢဝ်ၶျူၼ်းပူႇရီႇၼႆႉ ပဵၼ်တူဝ်တႅၵ်ႈမၼ်းၵွၼ်ႇၼၼ်ႉၶႃႈၼေႃႈ။ ဢဝ်ၶျူၼ်းပူႇရီႇၼႆႉ ပဵၼ်တူဝ်ယၢင်ႇ ဢဝ်ၶျူၼ်းပူႇရီႇၼႆႉ ပဵၼ်တူဝ်တႅၵ်ႈၼိူင်းမၼ်းၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ၶျူၼ်းပူႇရီႇၼႆႉ မၼ်းပိၼ်ႇပၢႆႇလၢၵ်ႈလၢႆးၼႆ လၢႆလၢႆပိုၼ်ႉတီႈၼႆႉ တေၶိုၼ်းဢွၼ်ၵၼ်ၶိုၼ်း ၼပ်ႉသဵင်ၵၢင်ၸႂ်မႂ်ႇၼေႃႈ။ ဢၼ်ၵူၼ်းမိူင်းၸိူဝ်းဢၼ်ၵႂႃႇလိူၵ်ႈတင်ႈ ၸိူဝ်းၶဝ်ဢမ်ႇပေႃးၸႂ်ၼၼ်ႉၶႃႈၼေႃႈ။ ဢၼ်ၸိူဝ်းၼႆႉၵေႃႈ မၼ်းတေၸၢင်ႈၵိူတ်ႇၶိုၼ်ႈၼႆၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈတူၺ်းဝႃႈ ၵၢၼ်မိူင်းမိူင်းထႆးၼႆႉၵေႃႈ ပဵၼ်ဢၼ်ၼႃႈလီသူၼ်ၸႂ်ဝႆႉ တႄႉတႄႉဝႃႈဝႃႈ ၼင်ႇၵဝ်ႇၼၼ်ႉၶႃႈၼေႃႈ။ ပဵၼ်ဢၼ်လီသူၼ်ၸႂ်ဝႆႉၼၼ်ႉၶႃႈၼေႃႈ။ ၵမ်းၼႆႉ ၽၢႆႇလၢႆလၢႆၽၢႆႇတႄႉၵေႃႈ မိူၼ်ၸိူင်ႉၼင်ႇ ၽၢႆႇပႃႇတီႇပရႃႉၸႃႇၸူၼ်းၼႆႉ ၶဝ်ယွမ်းႁပ်ႉၽွမ်ႉ တႃႇတေပဵၼ်ၽၢႆႇသၢၼ်ၶတ်းၼၼ်ႉၶႃႈၼေႃႈ။ ၽၢႆႇပႃႇတီႇၽုမ်ႇၸႂ်ထႆးၶဝ် ပႃႇတီႇၽိူဝ်ႇထႆးၶဝ် ပႃႇတီႇၵႃႈထမ်းၶဝ်ၼေႃႈ မိူဝ်ႈလဵဝ်ၼႆႉ ၶဝ် ဢၼ်ၽၢႆႇထတ်းထွင်ၵၢၼ်မိူင်းၶဝ်လႄႈ ၶဝ်တေမႃးႁူမ်ႈၵၼ် ၵေႃႇတင်ႈလူင်ပွင်ၸိုင်ႈလႄႈ မၼ်းတေမီးယူႇသၢမ်ပႃႇတီႇၼႆႉ။ ၵမ်းၼႆႉ ပေႃးဝႃႈ မၼ်းၵၢၼ်ထတ်းသၢင်ၼႆႉ မၼ်းၼိုင်ႈၵေႃႉၵႂႃႇၼိုင်ႈမဵဝ်း ၼိုင်ႈၵေႃႉၵႂႃႇၼိုင်ႈတၢင်းၼၼ်ႉၶႃႈၼေႃႈ။ မၢင်ၵေႃႉၵေႃႈလၢတ်ႈဝႃႈ တေဢဝ်ပႃႇတီႇၽလင်းပရႃႉၶျႃႉရၢတ်ႈလႄႈ ၽလင်းပရႃႉၶျႃႉရၢတ်ႈ ၸႂ်ႈဝႃႈၶႃႈ တေဢဝ်ပႃႇတီႇၽုမ်ႇၸႂ်ထႆးလႄႈ ဢဝ်ပႃႇတီႇၽိူဝ်ႇထႆးလႄႈ ယဝ်ႉၵေႃႈ ဢဝ်ပႃႇတီႇပရႃႉၶျႃႉထိပတ်ႉ ၶဝ်ႈမႃးႁူမ်ႈ ႁႂ်ႈပႃႇတီႇၵႃႈထမ်းၼၼ်ႉ ၵႂႃႇပဵၼ်ၽၢႆႇသၢၼ်ၶတ်း။ ဢၼ်ၼၼ်ႉၵေႃႈမီးမႃးၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းမီးယူႇသၢမ်ပႃႇတီႇ သီႇပႃႇတီႇၼႆႉ ဢၼ်တီႈတေလႆႈပဵၼ်လူင်ပွင်ၸိုင်ႈၶႃႈၼႃႇ။ ၵူၺ်းၵႃႈ ပေႃးလိူၵ်ႈတင်ႈၵမ်းၼႆႉ ပေႃးဝႃႈၶဝ်ၼပ်ႉသဵင်ၵၢင်ၸႂ် မၼ်းၽိတ်းပိူင်ႈၵႂႃႇၼမ်ၼႃလႃႈၼႆ ပွင်ႇဝႃႈ ပၢင်လိူၵ်ႈတင်ႈၵမ်းၼႆႉ ပဵၼ်မူဝ်းၶၼေႃႈ။ မူဝ်းၶၼႆႉ ပွင်ႇဝႃႈ ဢၼ်လိူၵ်ႈမႃးၵေႃႈ ဢမ်ႇမီးၵႂၢမ်းမၢႆသင်ၼၼ်ႉၶႃႈၼေႃႈ။ တေၶိုၼ်းသင်ႇလိူၵ်ႈတင်ႈမႂ်ႇၼႃႇ။ ယဝ်ႉၵေႃႈ ဢၼ်ပဵၼ်ၽူႈၸတ်းၵၢၼ်လိူၵ်ႈတင်ႈၸိူဝ်းၼၼ်ႉၵေႃႈ တေလႆႈတူၵ်းၶွၵ်ႈ လၢႆၵေႃႉၶႃႈၼေႃႈ။ ပေႃးဝႃႈၶဝ်ႁဵတ်းဢမ်ႇမၢၼ်ႇမႅၼ်ႈ ယဝ်ႉၵေႃႈ တေလႆႈယေႃႇၶိုၼ်းငိုၼ်း ဢၼ်လႆႈၸႂ်ႉတိုဝ်းၵႂႃႇၼႃႇ။ ၸိူဝ်းၼႆႉၵေႃႈ တေၸၢင်ႈၵိူတ်ႇၶိုၼ်ႈၶႃႈၼေႃႈ။ ပေႃးဝႃႈ ပူၼ်ႉမႃးလၢႆဝၼ်းယဝ်ႉ 3 ဝၼ်းယဝ်ႉၼႆၵေႃႈ ပႆႇမီးလွင်ႈၶိုပ်ႈၼႃႈၶႃႈၼေႃႈ ဝႃႈလွင်ႈၼပ်ႉသဵင်ၵၢင်ၸႂ်ၼၼ်ႉ ပႆႇမီးလွင်ႈၶိုပ်ႈၼႃႈပဵၼ်တၢင်းၵၢၼ်ၶႃႈၼေႃႈ။ ၼၼ်ႉၶဝ်ၼပ်ႉၵႂႃႇၵမ်းပူၼ်ႉဝႃႈ ၽုမ်ႇၸႂ်ထႆးပေႉၵၼ်ၼၼ်ႉတႄႉၵေႃႈ မၼ်းပဵၼ် ၶဝ်ဝႃႈပဵၼ် တီႈဢမ်ႇပဵၼ်တၢင်းၵၢၼ်ၼၼ်ႉၶႃႈၼေႃႈ။ ၸိုင်မႃးၵေႃႈယဝ်ႉ တေႃႇႁႂ်ႈပဵၼ်တၢင်းၵၢၼ်ၼႆႉ ဢမ်ႇပဵၼ်တၢင်းၵၢၼ်ၵေႃႈယဝ်ႉ ၽုမ်ႇၸႂ်ထႆးၼႆႉ မၼ်းတေပေႉ ၸိုင်မၼ်းႁၢင်ႇၵၼ်ၼမ်ၼႃႇၶႃႈၼေႃႈ။ ၽၢႆႇပႃႇတီႇပရႃႉၶျႃႉၸူၼ်းၼႆႉ တိုၵ်ႉလႆႈဢဝ် 118 ဝႆႉ၊ ၽၢႆႇပႃႇတီႇၽုမ်ႇၸႂ်ထႆးၼႆႉ 198 93 ၼေႃႈ 94 194 ပွင်ႇဝႃႈ မၼ်းၵေႃႈၵႂႃႇၵၼ်ၼမ်ၼႃႇၼေႃႈ။ ၽိူဝ်ႇထႆးသမ်ႉ လႆႈပၢတ်ႇ လႆႈယူႇ 74 ၵူၺ်းၼၼ်ႉၶႃႈၼႃႇၼေႃႈ။ မၼ်းႁၢင်ႇၵၼ်ဝႆႉယူႇၼေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ၶိုၼ်းမႄး ၶိုၼ်းၵူႈတီႈတီႈတႄႉၵေႃႈ ပႃႇတီႇၽုၵ်ႇၸႂ်ထႆးၵေႃႈ တေၼမ်လိူဝ် 200 ၶႃႈ။ ၼၼ်ႉၵေႃႈ တေယွမ်းလူင်းမႃးဢိတ်းဢွၼ်ႇႁႃႉ။ ၼၼ်ႉၵေႃႈ ပႃႇတီႇပရႃႉၸႃႇၸူၼ်းၼႆႉ တေလႆႈၶိုၼ်ႈမႃးထႅင်ႈႁႃႉ ၼႆၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ တႅၼ်းၽွင်းၶဝ်ၼၼ်ႉၶႃႈၼေႃႈ။ တီႈလႂ်တႄႉ ႁဝ်းတေလႆႈပႂ်ႉတူၺ်းဝႃႈ ၽႂ်တေလႆႈပဵၼ်လူင်ပွင်ၸိုင်ႈတႄႉတႄႉ ၼၼ်ႉၶႃႈၼႃႇၼေႃႈ။ ၵူႈၽၢႆႇၽၢႆႇတႄႉၵေႃႈ မၼ်းၸိူင်ႉၼင်ႇ ၽၢႆႇပႃႇတီႇၽုၵ်ႇၸႂ်ထႆးၵေႃႈ ပႆႇၸၢင်ႈလၢတ်ႈလႆႈတဵမ်ႁူဝ်ပၢၵ်ႇ ဝႃႈမၼ်းတေဢဝ်ၽႂ်လၢႆလၢႆမႃးပဵၼ်ၽူႈႁူမ်ႈၸွမ်း ၼႂ်းပၢင် ၼႂ်းၵၢၼ်တီႈတေတင်ႈလူင်ပွင်ၸိုင်ႈၶႃႈၼေႃႈ။ ၼႂ်းၶၢဝ်းယၢမ်း တီႈမိူင်းထႆးၶဝ် တိုၵ်ႉသုၵ်ႉသၵ်ႉၵၼ်ယူႇ လွင်ႈလိူၵ်ႈတင်ႈၶဝ်ၼႆႉၼႆႉ တၢင်းၵမ်ႇပူးၶျႃးၼႆႉၵေႃႈ ၶဵင်ႈၶႅင်ၵၼ်သိုၵ်းၵၼ်ၶိုၼ်းၶႃႈၼေႃႈ။ တၢင်းမိူင်းထႆးလႄႈ ၵမ်ႇပူးၶျႃးၼႆႉ ၶဵင်ႈၶႅင်ၵၼ်သိုၵ်းၵၼ်ၶိုၼ်း ၶဵင်ႈၶႅင်ၵၼ်သိုၵ်းၵၼ်ၶိုၼ်း။ မၢင်ၽဝ်ႇၼႆႉ ၼႅဝ်းတၢင်းဢၼ်တီႈသိုၵ်း ပေႃးမၼ်းလႅပ်ႈမီးလွင်ႈၼႄၵၢင်ၸႂ်ၵၼ်ၶိုၼ်ႈမႃး ႁၢဝ်ႈႁႅင်းၼႆႉ ၸိူင်ႉၼႆၵေႃႈ ၼႅဝ်းတၢင်းတႃႇတေယိုတ်းၶိုၼ်းမိူင်း ဢဝ်သိုၵ်းယိုတ်းမိူင်းၼႆၵေႃႈ တိုဝ်ႉတၢင်းမၼ်းၵေႃႈ ၸၢင်ႈမီးမႃးၽွင်ႈၼႆၼၼ်ႉၶႃႈၼေႃႈ။ ဢၼ်ၼႆႉတႄႉ ၽၢႆႇထတ်းထွင်ၵၢၼ်မိူင်းၶဝ် ၶၢၼ်လၢမ်းပႃးယူႇၶႃႈၼေႃႈ။ ၵမ်းၼၼ်ႉမၼ်းၵေႃႈ ၽၢႆႇၵမ်ႇပူးၶျႃးလႄႈထႆးၼႆႉ ၶိုၼ်းပိုတ်ႇပၢင်တိုၵ်းၵၼ်မႃး ပွၵ်ႈၵမ်းသၢမ်မိုဝ်ႉၼႆၵေႃႈ ဢမ်ႇၸၢင်ႈဝႃႈလႆႈၶႃႈၼေႃႈ။ ၸိူင်ႉႁိုဝ်လႃႇၼႆ မိူဝ်ႈၼႆႉ ၽၢႆႇသိုၵ်းထႆးၶဝ်ၼႆႉ မိူဝ်ႈလႂ်ၼႆႉ မိူဝ်ႈလဵဝ်ၼႆႉ မိူဝ်ႈၼႆႉၶႃႈၼေႃႈ ၽၢႆႇသိုၵ်းထႆးၶဝ်လႆႈၵေႃႈ ယဵပ်ႇယမ်မၢၵ်ႇၼေႃႈ တင်းၵမ်ႇပူးၶျႃးၶဝ်ႁၢင်ႈဝႆႉထႅင်ႈ ၼႆၵေႃႈ မီးလွင်ႈမၢတ်ႇၸဵပ်းၵႂႃႇထႅင်ႈသၢမ်ၵေႃႉၶႃႈၼေႃႈ မိူဝ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေၸၢင်ႈပဵၼ် ဢၼ်ၼႆႉၵေႃႈတေၸၢင်ႈပဵၼ်ပၼ်ႁႃ ၼႂ်းဝူင်ႈၵၢင်ၵမ်ႇပူးၶျႃးလႄႈထႆးထႅင်ႈၼၼ်ႉၶႃႈၼေႃႈ။ တႄႇဝႃႈႁဝ်းၶႃႈမႃးတူၺ်းၼႆႉ ႁဝ်းတေလႆႈပႂ်ႉတူၺ်းဝႃႈ မိူင်းထႆးၼႆႉ လွၵ်းလၢႆးလိူၵ်ႈတင်ႈၶဝ်ပွၵ်ႈၵမ်းၼႆႉ ၽၢႆႇၵူၼ်းမိူင်းထႆးၶဝ် သုၼ်ႇယႂ်ႇလႆႈ ၶဝ်တိုၼ်းလၢတ်ႈဝႃႈ မၼ်းပဵၼ်ဢၼ်ႁၢင်ႈႁၢႆႉတီႈသုတ်း ၼႂ်းၶၢဝ်းတၢင်း 30 ပီၼႆၶႃႈၼေႃႈ။ ၼႂ်းၶၢဝ်းတၢင်း 30 ပီၼႆႉ ပွင်ႇဝႃႈပွၵ်ႈၼႆႉၼႆႉ လွင်ႈၸတ်းၵၢၼ်လိူၵ်ႈတင်ႈၼႆႉ ပဵၼ်ဢၼ်တူၵ်းလိုၼ်း ယဝ်ႉၵေႃႈပဵၼ်ဢၼ်လွင်ႈၵၢင်ႉၶႃ မၼ်းၸင်ႇဝႃႈ ဢမ်ႇပေႃးမီးလွင်ႈယုမ်ႇယမ်တႄႉတႄႉၼၼ်ႉၶႃႈၼေႃႈ။ မၼ်းပဵၼ်မီးလွင်ႈထၢင်ႇထိူမ်ဝႆႉတင်းၼမ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈလႆႈဝႃႈ ၼႂ်းငဝ်းလၢႆးၵၢၼ်လိူၵ်ႈတင်ႈမိူင်းထႆးပွၵ်ႈၵမ်းၼႆႉတႄႉၵေႃႈ လၢႆလၢႆၽၢႆႇၵေႃႈ ဢွၼ်ၵၼ်သူၼ်ၸႂ်ဝႆႉၶႃႈ။ ၵမ်းၼႆႉ သင်ၸိူဝ်ႉဝႃႈ ၼႂ်းၶၢဝ်းတၢင်း ဢၼ်ပဵၼ်ၽၢႆႇၽူႈၸတ်းၵၢၼ်လိူၵ်ႈတင်ႈၶဝ် တေလႆႈႁပ်ႉႁွင်းၼႆႉ ၶဝ်မီးၶၢဝ်းတၢင်းယူႇ မီးၶၢဝ်းယၢမ်းယူႇ 60 ဝၼ်းၼႃႇ 60 ဝၼ်း။ ၵူၺ်းၼႃႇ မၼ်းၵေႃႈတေဢမ်ႇႁိုင်တၢၼ်ႇ 60 ဝၼ်းၼႃႇၶႃႈၼေႃႈ။ ပေႃးဝႃႈၶဝ် ၼႂ်းၶၢဝ်းတၢင်း 3-4 ဝၼ်းၼႆႉၵေႃႈ တေလႆႈႁူႉယဝ်ႉၵေႃႈဝႃႈ တေၶိုၼ်းလိူၵ်ႈမႂ်ႇၼႆႉ ၼႂ်းပိုၼ်ႉတီႈၸိူဝ်းမီးပၼ်ႁႃၼၼ်ႉၵေႃႈ တေၶိုၼ်းလိူၵ်ႈပဵၼ်ပိုၼ်ႉတီႈ ပိုၼ်ႉတီႈၼႆႉ ႁႂ်ႈပေႃးလိူၵ်ႈတင်းမိူင်းလႆႈၵေႃႈ လႅပ်ႈတေဢမ်ႇပဵၼ်လႆႈၶႃႈၼေႃႈ။ ၵမ်းၼႆႉ ပေႃးမီးပိုၼ်ႉတီႈလႂ် မီးၵူၼ်းတူၵ်းယွၼ်း ႁႂ်ႈၶိုၼ်းၼပ်ႉသဵင်ၵၢင်ၸႂ်မႂ်ႇ ၼႂ်းပုင်ႇလိူၵ်ႈတင်ႈၶဝ် ၼႂ်းၵွင်လိူၵ်ႈတင်ႈၶဝ်ၼၼ်ႉၼႃႇ ၵေႃႈၶဝ်တေၸၢင်ႈၼပ်ႉၶိုၼ်းၵေႃႈ ၸၢင်ႈပဵၼ်လႆႈယူႇၼၼ်ႉၶႃႈၼေႃႈ။ ႁႂ်ႈပေႃးဝႃႈၼပ်ႉတင်းမိူင်းၵေႃႈ တေဢမ်ႇပဵၼ်လႆႈ။ မၼ်းတေမီးၵူၼ်းဢၼ်တူၵ်းယွၼ်း မၼ်းမီးလၢႆၽၢႆႇၶႃႈၼေႃႈ။ လၢႆလၢႆၽၢႆႇ မၢင်ၽၢႆႇၵေႃႈလၢတ်ႈဝႃႈ လူဝ်ႇၶိုၼ်းလိူၵ်ႈတင်ႈမႂ်ႇၶိုၼ်းတင်းမူတ်းဢႃႉ။ မၢင်ၽၢႆႇၵေႃႈလၢတ်ႈဝႃႈ လူဝ်ႇလႆႈၶိုၼ်းၼပ်ႉၶိုၼ်းမႂ်ႇၶိုၼ်းတင်းမူတ်းဢႃႉ။ မၢင်ၽၢႆႇၵေႃႈတေလႆႈဝႃႈ လူဝ်ႇလႆႈၼပ်ႉပဵၼ်ပိုၼ်ႉတီႈလႂ်ပိုၼ်ႉတီႈၼၼ်ႉၵူၺ်း တီႈမီးပၼ်ႁႃၵူၺ်း။ ဢၼ်ၸိူဝ်းၼႆႉၵေႃႈမီးမႃးၼၼ်ႉၶႃႈၼေႃႈ။ ၸင်ႇဝႃႈ ၸိူင်ႉႁိုဝ်မႃးၵေႃႈ ၵၢၼ်မိူင်းမိူင်းထႆး ပွၵ်ႈၵမ်းၼႆႉ မၼ်းၶႂ်ႈၵႂႃႇၼႅဝ်းတၢင်းၵၢၼ်မိူင်းမိူင်းမၢၼ်ႈ ၼမ်မႃးႁႅင်းဝႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈၸိူင်ႉၼၼ်သေ ႁဝ်းၶႃႈဢဝ်မႃး တေႃႇတႆႇၶႆႈၼႄပၼ် ပေႃႈမႄႈပီႈၼွင်ႉၵူၼ်းၼႂ်းမိူင်းတႆးႁဝ်းၶႃႈဝႃႈ ႁဵတ်းသင်လႄႈ လိူၵ်ႈတင်ႈမႃးပူၼ်ႉလၢႆဝၼ်းယဝ်ႉ ပႆႇႁူႉဝႃႈ ၽႂ်ပဵၼ်လူင်ပွင်ၸိုင်ႈတႄႉတႄႉလႃႇ ယဵၼ်ဝႆႉသီႇသီႇလႃႇ ၼႆ ၵူၼ်းမိူင်းတႆးႁဝ်း ၸိူဝ်းဢၼ်ဢမ်ႇလႆႈတူၺ်းၶၢဝ်ႇၶိုၼ်းတၼ်းၵေႃႈ တေမုင်ႈမွင်း ၶႂ်ႈႁူႉလွင်ႈၶိုပ်ႈၼႃႈ ပၢင်လိူၵ်ႈတင်ႈမိူင်းထႆး ပဵၼ်ၸိူင်ႉၼၼ်ၶႃႈၼေႃႈ။ ၵူၼ်းၸိူဝ်းယူႇၼႂ်းမိူင်းထႆးသေလႄႈ လဵပ်ႈႁဵၼ်းတူၺ်းၶၢဝ်ႇငၢဝ်း တိတ်းတၢမ်းတူၺ်းၶၢဝ်ႇငၢဝ်းၼႂ်းမိူင်းထႆးတႄႉၵေႃႈ တေပွင်ႇၸႂ်ၵၼ်ယူႇၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ လႆႈဝႃႈမီးၵၢင် မီးဢၼ် မၼ်းတေမီးယူႇသွင်ၶၵ်ႉတွၼ်ႈ ၶၵ်ႉတွၼ်ႈၼိုင်ႈၼၼ်ႉလႄႈ ဢွၼ်ၵၼ်ပႂ်ႉပုင်လိူၵ်ႈတင်ႈ ဢမ်ႇပၼ်ႁႂ်ႈဢဝ်ၵႂႃႇ ၸူဝ်ႈၵႃႈပႆႇလႆႈၼပ်ႉၼႄၵူၼ်းတင်းၼမ်။ ၵမ်းၼႆႉ ထႅင်ႈၸုမ်းၼိုင်ႈၼႆႉ ဢွၵ်ႇမႃးၼေႃႈ မၼ်းတေမီးၸုမ်း ၶဝ်ဝႃႈ ၸုမ်းၼၵ်ႉသိၵ်ႉသႃႇၶႃႈၼေႃႈ ၸုမ်းၵူၼ်းၼုမ်ႇသၢဝ်ၶဝ် တေဢွၵ်ႇမႃးပူၵ်းၵၼ် ႁႂ်ႈၼႄၵၢင်ၸႂ်တင်းမိူင်း။ ဢၼ်ၼႆႉၵေႃႈ ၶဝ်ဝႃႈ မွပ်ႉၼႆၶႃႈၼေႃႈ ဢၼ်ၼႆႉၵေႃႈ တေဢွၵ်ႇမႃးထႅင်ႈၼႆ။ ဢၼ်ၼႆႉၵေႃႈ တေပဵၼ်ၸၢင်ႈ တေၸၢင်ႈပဵၼ်ဢၼ်ပဵၼ်ပၼ်ႁႃၼေႃႈ လွင်ႈမိူင်းထႆးၶဝ်ထႅင်ႈၼႆ။ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉသိုပ်ႇတူၺ်း ႁဝ်းတေလႆႈပႂ်ႉသိုပ်ႇတူၺ်းထႅင်ႈ လွင်ႈၵၢၼ်မိူင်းတၢင်းမိူင်းထႆးၶႃႈၼေႃႈ။ ၼႆႉႁဝ်းတေတွပ်ႇပၼ်ၵူၼ်းၵေႃႉၼၼ်ႉဢိတ်းၼိုင်ႈ။ ယူႇလၢႆလၢႆသေလၢတ်ႈ ယူႇၵေႃႉလဵဝ် ႁဵတ်းႁႂ်ႈၵူၼ်းတႆးႁဝ်းသုၵ်ႉၸႂ်ၸွမ်းၵူၺ်း။ ဢၼ်ၼၼ်ႉတႄႉ ယူႇတီႈဢွၵ်းဢေႃတႆးၵေႃႉႁဝ်းၵူၺ်းၼႃႇ။ ပေႃးဝႃႈၵူဝ်ဢွၵ်းဢေႃသုၵ်ႉၵေႃႈ ဢမ်ႇမႃးတူၺ်း ဢမ်ႇမီးၽႂ်တဵၵ်းတဵင်ၶႃႈၼႃႇ။ ၽၢႆႇၵူၼ်းၵေႃႈ ဢမ်ႇမီးၽႂ်ဝႃႈၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းယူႇတီႈဝႃႇသၼႃႇႁဝ်းၶႃႈၵူၺ်းၶႃႈၼႃႇ။ တႆးႁဝ်းၼႆႉ ၵမ်ႈၼမ်ၼႆႉ တေဝႃႈ ဢုပ်ႇၶိူဝ်းမိူင်းၸႂ်လူး ဢုပ်ႇၶိူဝ်းၸူႉၸႂ်လီၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တေဝႃႈ မိူင်းႁဝ်းၶဝ် ပိူၼ်ႈဢဝ်ၵႂႃႇတၢင်းလႂ်ၵေႃႈ ဢမ်ႇတၼ်းႁူႉၼေႃႈ။ ပိူၼ်ႈဢဝ်ၵႂႃႇၵမ်းဝၢၼ်ႈၵမ်းဝဵင်း ၵူၼ်းႁဝ်းၵေႃႈ လႆႈပၢႆႈလႆႈသုမ်း တင်းၼမ်တင်းလၢႆၶႃႈ။ ယွၼ်ႉပိူဝ်ႈတႆးႁဝ်းၼႆႉ ၵၢၼ်မိူင်းၼႆႉ ဢမ်ႇၵဵဝ်ႇၶွင်ႈၸွမ်းၸွမ်းႁဝ်းလူး။ တႆးႁဝ်းမီးပၢႆးဝူၼ်ႉၸိူင်ႉၼႆ လမ်ၼႃႇၶႃႈၼေႃႈ။ မိူၼ်ၸိူင်ႉတႆးၵေႃႉတီႈမႃးမိူဝ်ႈၵႆႈၼၼ်ႉ ၼင်ႇၼႆလၢတ်ႈႁဝ်းၵေႃႉလဵဝ်ၼႆႉ ဢၼ်ၼၼ်ႉတႄႉ ႁဝ်းယွင်ႇႁႃႉ မၼ်းယွင်ႇၼႆႉ ဢမ်ႇႁူႉၼၼ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ႁဝ်းတႄႉ ဢၼ်ႁဝ်းလၢတ်ႈ ဢၼ်ႁဝ်းဝူၼ်ႉ ဢၼ်ႁဝ်းတူၺ်း ဢၼ်ႁဝ်းထွမ်ႇယူႇၼၼ်ႉတႄႉ ႁဝ်းပဵၼ်ၽွၼ်းလီတႃႇတူဝ်ႁဝ်းၼၼ်ႉၶႃႈၼေႃႈ။ ဢၼ်လႂ်လီၵေႃႈဢဝ် ဢၼ်လႂ်မေႃၵေႃႈပႅတ်ႈ ဢၼ်လႂ်ႁဝ်းၶႂ်ႈႁူႉၵေႃႈလဵပ်ႈႁဵၼ်း ဢၼ်လႂ်ဢမ်ႇပႆႇႁူႉၵေႃႈၶတ်းၸႂ်သွၵ်ႈႁႃ ႁဝ်းပဵၼ်ၸိူင်ႉၼႆၶႃႈၼေႃႈ။ ၽၵ်းတၢင်းလိူၵ်ႈမႂ်ႇၶႃႈလူး ပီႈၸွမ်ၼႆႉ။ ၽၵ်းတၢင်းလိူၵ်ႈမႂ်ႇၼႆႉ မၼ်းပဵၼ်ပႃႇတီႇလႂ်တႄႉတႄႉၶႃႈၼႃႇ ပဵၼ်ၽူၼ်ႁူဝ်ၶႃႈ ၵေႃႈဢမ်ႇပေႃးတွင်းလီၶႃႈၼေႃႈ။ ၸႂ်ယူႇသင် လၢတ်ႈပၼ်ႁႂ်ႈမၼ်း လၢတ်ႈၵႂၢမ်းတႆး ယႃႇပႆႇလၢတ်ႈႁႂ်ႈမၼ်းသုတ်းၶႃႈလူးၼႃႇ။ ပႆႇဝႃႈမၼ်းၼင်ႈလၢတ်ႈႁႂ်ႈၸိူင်ႉႁဝ်းၶႃႈၼႃႇ ၵူႈဝၼ်းၵူႈဝၼ်းၼၼ်ႉၼႆႉ တႅမ်ႈတီႈၵေႃႈ ပႆႇႁူႉတီႈပွင်ႇၼႃႇ။ ၸႂ်ယူႇသင် လၢတ်ႈပၼ်ႁႂ်ႈမၼ်း ႁႂ်ႈမၼ်းသမ်ႉ ႁႂ်ႈမၼ်းႁိုဝ်လႃႇ။ ဢၼ်ၼၼ်ႉၵေႃႈ ထၢမ်လႆႈတႄႉၵေႃႈ ဢိတ်းၼိုင်ႈၶႃႈၼေႃႈ။ ၸိုဝ်ႈၼႆႉ ႁွင်ႉဝႃႈ ဢဵၵ်ႇၶႃႈၼႃႇ။ ပီႈၼွင်ႉၶဝ် တႅမ်ႈမႃး ဢမ်ႇၶႂ်ႈထွမ်ႇၵေႃႈ ယႃႇထွမ်ႇၵႃႈ မႅၼ်ႈဢဝ်ၶႃႈ။ မဵဝ်းၼႆႉတႄႉ ဢမ်ႇၸႂ်ႈပင်းၶပ်ႉၵၼ်ၶႃႈလူးၼႃႇ။ မဵဝ်းၼႆႉတႄႉ မႃးတူၺ်းၵေႃႈဝႃႈ မႃးတူၺ်းဢမ်ႇလႆႈ မႃးပၼ်ႁႅင်းၵေႃႈ မႃးပၼ်ႁႅင်းဢမ်ႇလႆႈၼႆ မၼ်းၸၢင်ႈဝႃႈၶႃႈလူးၼႃႇ။ ပဵၼ်ၸိူင်ႉၼၼ် မၼ်းယူႇတီႈဝႃႇသၼႃႇႁဝ်းၶႃႈၼႃႇ မၼ်းယူႇတီႈၸေႇတၼႃႇႁဝ်းၶႃႈၼႃႇ မၼ်းယူႇတီႈၼင်ႈတၢင်းၵဵဝ်ႇၶႃႈၼႃႇၼေႃႈ။ ၵၢၼ်ႁဝ်းၶႃႈမႃးလၢတ်ႈၵၢၼ်မိူင်းၼႆႉ ဢမ်ႇၸႂ်ႈၵႂႃႇပင်းၶပ်ႉႁႂ်ႈမႃးထွမ်ႇၶႃႈ ယဝ်ႉၵေႃႈ ဢမ်ႇပင်းၶပ်ႉႁႂ်ႈမႃးတူၺ်းၶႃႈၼႃႇ။ လၢတ်ႈသုတ်းယူႇ သူင်ႇၽိတ်းပႅတ်ႈၼႆၶႃႈႁႃႉ။ ဢေႃႈၶႃႈ ယိၼ်းၸူမ်းၶႃႈ။ ၸိူင်ႉၼႆၵေႃႈ ယဝ်ႉ ႁဝ်းတွပ်ႇတူဝ်ႈၵၼ်ၵေႃႈ ၸိူင်ႉၼႆၵေႃႈ ဢမ်ႇမီးၽွၼ်းလီသင်ၼင်ႇၵဝ်ႇၶႃႈၼေႃႈ။ ၸိူင်ႉၼႆၵေႃႈ ႁဝ်းၶႃႈၶႂ်ႈလၢတ်ႈ ႁဝ်းၶႃႈၶႂ်ႈ ဢၼ်ႁဝ်းၶႃႈဝူၼ်ႉလႆႈ ဢၼ်ႁဝ်းၶႃႈၶႂ်ႈၸၢင်ႈ ႁဝ်းၶႃႈတေၶတ်းၸႂ်လၢတ်ႈၵႂႃႇၶႃႈၼေႃႈ။ ပေႃးဝႃႈ တႆးၵေႃႉႁဝ်းၵျိူၵ်ႈၵၼ်ၼႆၵေႃႈ ယူႇၶူဝ်ၼႂ်းမိူင်းဝၢၼ်ႈၵေႃႈလႆႈၼေႃႈ။ ပေႃးဢမ်ႇၵျိူၵ်ႈၼႆၵေႃႈ ဢွၵ်ႇၵႂႃႇၼႆၵေႃႈ ႁဝ်းဝႃႈ ၽိုၼ်းၼိုင်ႈဝႃးၼႆႉ ႁဝ်းထွမ်ႇလႆႈၼိုင်ႈလႅမ်ႈလႄႈ ၶႃႈယုမ်ႇယမ်ဝႃႈ မၼ်းတေၵေႃႈ တေဢမ်ႇယွမ်းၼမ်ၵၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈၼၼ်လႄႈ ပေႃးတႆးၵေႃႉႁဝ်းၵျိူၵ်ႈၵၼ်ၼႆၵေႃႈ မႃးပၼ်ႁႅင်းၵၼ်ပဵၼ်သင်၊ ပေႃးဢမ်ႇၵျိူၵ်ႈၼႆၵေႃႈ မၼ်းၵူၼ်းႁဝ်းၶႃႈၼႆႉ ဢမ်ႇၸမ်ပဵၼ်တီႈတေၵႂႃႇၼင်ႈသုမ်းၶၢဝ်းယၢမ်း ႁႂ်ႈတႅမ်ႈဝႃႈတင်းၽႂ်ၶႃႈၼႃႇ။ ၶႃႈတႄႉ ၶႃႈဢမ်ႇတွၼ်ႉၵႂႃႇၼင်ႈႁႂ်ႈတႅမ်ႈဝႃႈတင်းၽႂ် ၵႂႃႇတူၺ်းၶႃႈလႃႈ။ ၶႃႈၼႂ်းတၢင်းႁၼ်ထိုင်ၸိူင်ႉၼႆၼႃႇ ပေႃးဢမ်ႇမႃးဝၢင်းၶၼ်တၢင်းႁၼ်ၼႃႇ။ တႄႇဝႃႈ ၵူၼ်းႁဝ်းၼႆႉ မၼ်းယူႇတီႈပၢႆးဝူၼ်ႉၶႃႈၼႃႇ၊ မၼ်းယူႇတီႈပၢႆးဝူၼ်ႉ။ ပေႃးဝႃႈပၢႆးဝူၼ်ႉႁဝ်းႁၼ်ဝႃႈ မၼ်းပဵၼ်ၽွၼ်းလီ ၵေႃႈပၼ်ႁႅင်းၵၼ်ၼႃႇ၊ ဢမ်ႇပဵၼ်ၽွၼ်းလီၼႆၵေႃႈ ႁဝ်းၵေႃႈၵႂႃႇၼွၼ်းပႅတ်ႈႁေ မၼ်းငၢႆႈငၢႆႈၶႃႈၼႃႇ။ ၸၢႆးၸွမ်ၸွင်ႇၵိၼ်လဝ်ႈၶႃႈၼႆၶႃႈ။ ဝႃႈၺႃးတႄႉၵေႃႈ တႆးသေၵေႃႈၵိၼ်ယူႇၶႃႈၼႃႇ၊ ႁိုင်ၼၢၼ်းၼၢၼ်းၵေႃႈၵိၼ်ယူႇၼႃႇ။ ပေႃးဝႃႈ ႁႂ်ႈပေႃးဝႃႈ ၵူႈဝၼ်းတိုၼ်ႇမႃးၵေႃႈၵိၼ် တေၼွၼ်းၵေႃႈၵိၼ်ၼႆ ဢမ်ႇႁဵတ်းၵေႃႈၶႃႈၼႃႇ။ ပေႃးဝႃႈၺႃးတႄႉၵေႃႈ တႆးသေ ၼေႃႈ ၶႅၵ်ႇလီပၢင်ၸႃႉၼိုင်ႈၼႆတႄႉၵေႃႈ ယႃၶေႃးႁႅင်ႈတႄႉ မီးယူႇၵေႃႈၶႃႈၼႃႇ။ ပီႈၼွင်ႉၶဝ်ထၢမ်မႃးၵေႃႈ တွပ်ႇပၼ်လႆႈၶႃႈၼေႃႈ။ ပီႈတႄႉ ဢၼ်ပဵၼ်ၽၵ်ႉပရႃႉၸႃႇၸူၼ်းၼၼ်ႉ လႆႈလၢႆတီႈၼင်ႈၶႃႈ ပီႈၸွမ်။ ဢၼ်ပဵၼ်ပႃႇတီႇပရႃႉၸႃႇၸူၼ်းတႄႉ ၶဝ်လႆႈယူႇမိူဝ်ႈလဵဝ်တႄႉၶႃႈၼေႃႈ။ မိူဝ်ႈလဵဝ်မၼ်းပႆႇပဵၼ်တၢင်းၵၢၼ်တႄႉတႄႉၵေႃႈ ဢၼ်ၼႆႉတႄႉ မၼ်းပဵၼ်ဢၼ်ၶၢဝ်ႇၶၢဝ်ႇမၼ်းၵေႃႈၼေႃႈ မၼ်းတေလႆႈယူႇ 118 တီႈၼင်ႈၼႆၶႃႈၼေႃႈ။ 118 ၵေႃႉၵေႃႈ 118 ၵေႃႉၼႆႉ ပိူဝ်ႈၺႃးတႅပ်းတတ်းတၢင်းၽိတ်းၵၢၼ်မိူင်းၵႂႃႇထႅင်ႈ တေမီးသဵင်ႈ 44 ၵေႃႉၶႃႈၼေႃႈ။ 44 ၵေႃႉၼႆႉ ပေႃးဝႃႈ မိူဝ်ႈလဵဝ်ၼႆႉ ပပၶ ၸီႉမႃးယဝ်ႉဝႃႈ တေႁႂ်ႈဢဝ်တၢင်းၽိတ်း ပေႃးဝႃႈတေဢဝ်တၢင်းၽိတ်းၼႆ ပေႃးဝႃႈမၼ်းၽၢႆႇပုၼ်ႉၼၼ်ႉ ၽၢႆႇလုမ်းတြႃးသုင်သုတ်းၶွင်မိူင်းထႆး ႁဝ်းဝႃႈ ၵူတ်းမၢႆရတ်ႉထထမ်ႇမၼုၼ်းၶႃႈၼေႃႈ။ ပေႃးဝႃႈၽၢႆႇလုမ်းတြႃးသုင်သုတ်းၼႆႉ တႅပ်းတတ်းမႃးဝႃႈ ပႃႇတီႇပရႃႉၸႃႇၸူၼ်းၼႆႉ ဢၼ်ပဵၼ်ၵူၼ်းၼႂ်းပႃႇတီႇပရႃႉၸႃႇၸူၼ်းၼႆႉ 44 ၵေႃႉၼႃႇ မီးတၢင်းၽိတ်းဢၼ်ၼႆႉ တၢင်းၽိတ်းဢၼ်တီႈၶဝ်ဢဝ်ၼႆႉၵေႃႈ တၢင်းၽိတ်းတီႈၶဝ်ယၢမ်ႈလူင်းလၢႆးမိုဝ်း တႃႇတေၵႄႈပၵ်းပိူင်လၵ်းမိူင်း 112 ၼၼ်ႉၶႃႈၼႆႉ။ ဢၼ်ၼၼ်ႉၼႃႇ ဢၼ်ၼၼ်ႉတႄႉၵေႃႈ ပိူဝ်ႈၶဝ်ၺႃးၵႂႃႇထႅင်ႈ 44 ၵေႃႉၵေႃႈ ၶဝ်ၵေႃႈတေဢမ်ႇပေႃးလိူဝ်ၼမ်ဢဝ်ၶႃႈၼေႃႈ၊ ၶဝ်ၵေႃႈတေလိူဝ်မွၵ်ႈၶိုင်ႈမၼ်းၶႃႈၼေႃႈ၊ ၼႂ်း 118 ၶႃႈၼေႃႈ။ မိူဝ်ႈလဵဝ်တႄႉ မၼ်းတေလႆႈၸိူင်ႉႁိုဝ်ၼႆ ႁဝ်းတေလႆႈဝႆႉတူၺ်းထႅင်ႈ လွင်ႈလိူၵ်ႈတင်ႈ လွင်ႈၼပ်ႉသဵင်ၵၢင်ၸႂ်ၼႆႉ မၼ်းပႆႇယဝ်ႉယႃႇလီၼေႃႈ၊ မၼ်းပႆႇယဝ်ႉယႃႇလီ ယွၼ်ႉပိူဝ်ႈၼႆ မၼ်းပႆႇမီးလွင်ႈၸႅင်ႈလႅင်း မၼ်းပႆႇမီးလွင်ႈသိုဝ်ႈယူဝ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ မၼ်းၸင်ႇလႆႈဝႃႈ မၼ်းဢမ်ႇပႆႇၸၢင်ႈတႅပ်းတတ်းလႆႈတႄႉတႄႉၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ၶႃႈၸင်ႇလႆႈဢဝ်မႃးလၢတ်ႈၼႄၸိူင်ႉၼၼ်ၵူၺ်း။ ပေႃးဝႃႈ တူၵ်းလူင်းၵၼ်လႆႈယဝ်ႉ ၵူၼ်းမိူင်းၵေႃႈပေႃးၸႂ်ယဝ်ႉ ၼပ်ႉသဵင်ၵၢင်ၸႂ်ပၼ်ၵၼ်ၶိုၼ်းယဝ်ႉ ႁဵတ်းၼႆသေလႄႈ ႁူႉဝႃႈ ၽႂ်ပေႉၽႂ်သုမ်းလီလဵဝ်ၼႆ ႁပ်ႉႁွင်းၵၼ်ၵႂႃႇၼႆၵေႃႈ ဢၼ်ၼၼ်ႉတႄႉၵေႃႈ တေပိုၼ်ၽၢဝ်ႇဝႃႈ ၽႂ်ပဵၼ်ၽၢႆႇပေႉတႄႉတႄႉ ဢၼ်ပဵၼ်ၽၢႆႇၸတ်းၵၢၼ်လိူၵ်ႈတင်ႈၶဝ် တေပိုၼ်ၽၢဝ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉ ၶဝ်ဢမ်ႇပႆႇပိုၼ်ၽၢဝ်ႇပဵၼ်တၢင်းၵၢၼ် ၶဝ်ႁဵတ်း ၶဝ်ဢွၵ်ႇမႃးဝႆႉၼႂ်းဝႅပ်ႉသၢႆႉၶဝ်ဝႆႉ ဢွၵ်ႇမႃးၼႂ်းဝႅပ်ႉသၢႆႉၶဝ်ၵေႃႈ ၵူၼ်းတင်းၼမ်ၶဝ်ၵေႃႈတူၺ်းဝႃႈ ႁူႉဝႃႈ ၵေႃႉၼႆႉၵေႃႉၼႆႉ လႆႈၵႃႈၼႆႉၵႃႈၼႆႉယဝ်ႉ ၼႆၼၼ်ႉၶႃႈၼေႃႈ။ ၼၼ်ႉမၼ်းပဵၼ် ပႆႇပဵၼ်တၢင်းၵၢၼ် ပေႃးပဵၼ်တၢင်းၵၢၼ် တေပဵၼ်ထႅင်ႈမဵဝ်းၶႃႈၼေႃႈ။ ပေႃးပဵၼ်တၢင်းၵၢၼ်ၼေႃႈ တေပဵၼ်ထႅင်ႈမဵဝ်း ၶဝ်ၵေႃႈတေမၵ်းမၼ်ႈၼေႃႈ။ ပေႃးမၵ်းမၼ်ႈပုပ်ႉၼႆၵေႃႈ ၶဝ်တေၵျိူၵ်ႈ ပေႃးပဵၼ်တၢင်ႇပီၶႃႈၼေႃႈ ၵူႈပီပီ တီႈႁဝ်းတူၺ်းမႃး ၵၢၼ်မိူင်း မိူင်းထႆးၼႆႉ ပေႃးဝၼ်းလိူၵ်ႈတင်ႈၼႆႉ ပေႃးပူၼ်ႉၼႂ်းၶမ်ႈၼႆႉ ၼႂ်းမိူဝ်ႈၽုၵ်ႈၵေႃႈ ႁူႉဝႃႈ ၶဝ်တေႁွင်ႉၽႂ်လၢႆလၢႆမႃးၶုမ်ၵၼ်တင်ႈလူင်ပွင်ၸိုင်ႈ တေႁွင်ႉပႃႇတီႇလၢႆလၢႆၼေႃႈ။ ၵမ်းၼႆႉ မိူဝ်ႈလဵဝ်ၼႆႉ ပႆႇႁူႉၼေႃႈ၊ မိူဝ်ႈလဵဝ် မၼ်းပဵၼ်ဢၼ်ၵၢၼ်ၶၢတ်ႈလၢမ်းဢွၵ်ႇလၢႆလၢႆ ပဵၼ်ဢၼ်ဝူၼ်ႉၵႂႃႇတၢင်းၼႃႈဝႆႉထၢၼ်ႈတၢင်းလၢႆလၢႆ မၼ်းပဵၼ်ၵၢၼ်ၶၢတ်ႈလၢမ်းၵူၺ်းၼၼ်ႉၶႃႈၼေႃႈ၊ ပဵၼ်ၵၢၼ်လၢမ်းဢွၵ်ႇၵူၺ်း။ ယွၼ်ႉၼၼ်လႄႈ တႄႇဝႃႈ မၼ်းၸိူင်ႉႁဝ်းၶႃႈၵေႃႈ ႁဝ်းၶႃႈလႆႈတူၺ်းၼႂ်းမိူင်းထႆး ၶၢဝ်ႇၼႂ်းမိူင်းထႆး ႁဝ်းၵေႃႈၶႃႈလႆႈဢဝ်မႃးလၢတ်ႈၸွမ်းၼင်ႇ ဢၼ်တီႈမၼ်းပဵၼ်ဝႆႉၵူၺ်းၼၼ်ႉၶႃႈၼေႃႈ။ ႁဝ်းၵေႃႈတေလၢတ်ႈပူၼ်ႉၵႂႃႇ ၵေႃႈဢမ်ႇပႆႇၸၢင်ႈၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ တႄႇဝႃႈ ႁဝ်းႁႂ်ႈမၼ်းၶိုတ်းတၼ်းလႄႈ ႁဝ်းၶႃႈမႃးလၢတ်ႈၸွမ်းၸိူင်ႉၼၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးႁဝ်းၶႃႈမႃးတူၺ်းၼႆ ၵၢၼ်မိူင်းမိူင်းထႆးၼႆႉ ၶဝ်လၢတ်ႈဝႃႈ ပဵၼ်ဢၼ်